ႁဝ်းပီႈၸၵ်းၶႆႈၼႄၼွင်ႉတွင်း ထွမ်ႇပေတူၵ်းႁူင်တူၵ်းႁၢႆၼႃႇပီႈၼႃႇၼႆႉ။ ၼွင်ႉဢိူၺ်း ပေႃးၼွင်ႉၵဝ်တၢႆပဵၼ်ဢိမ်ၶိမ်းၼႂ်းသူၼ် ပီႈၸၵ်းတၢႆပဵၼ်ၽူႈလူင် တူၵ်းယၢမ်းၶမ်ႈၶိုၼ်ႈသၢႆ တၢႆသေလႄႈၵေႃႈ ၸွမ်းမူၵ်ႉၺႃးဝတ်ႉထႃႇ ၵေႃႈၵၼ်မီး။ ပေႃးၼွင်ႉၵဝ်တၢႆပဵၼ် ၶမ်းသူၺ်ႇသူႇၼႃႇ ဢဝ်မဝ်းၼႂ်းတီႈ ႁဝ်းပီႈၸၵ်းၵႂႃႇပဵၼ်ၵျွၵ်ႉၵွင် ႁဝ်းသူလႆႈႁွင်ႉႁွပ်ႇဢဝ်လုၵ်ႈလုင်းသႅင်ၼႆဢိူဝ်ႈၼေႃႈ။ ပေႃးသူတၢႆပဵၼ်မဵတ်ႉသႃႇ ပၢႆႈယူႇၼမ်ႉဢိူင်ႇ ႁွင်ႉဢႅၼ်ႇႁွင်ႉဢႅၼ်ႇ ၶိုၼ်းလူၺ်ႈၽႅင် သႅင်ဢၢႆႈႁဝ်း ပီႈတႄႉသမ်ႉတၢႆလႆႈ ပဵၼ်ၶိူင်ႈၶႄၶိူင်ႈသိုပ်ႇ ၼိပ်ႉၸွမ်းမႃးသုမ်ႇဢဝ်မိူဝ်း။ ၽၢၼ်ပိုၼ်းၼႃႈ ၶူဝ်းၶူဝ်းၸေႃႇၸေႃႇ သိူဝ်းပျေႃႇၵိၼ်ဢုပ်ႇ ၵိၼ်ဢုပ်ႇမုၼ်းႁူဝ်ႁူၼ် ၶူဝ်သိူဝ်း။ မိူဝ်းၼႃႈမႃး ႁူင်းယႃဢေႇဝၵၢၼ်ႇ ႁိုဝ်လွတ်ႈမိူဝ်းလႂ် ႁိုဝ်လွတ်ႈမိူဝ်းလႂ် တႄႉၼႄႇၼေႃႈ။ ၵွၼ်ႇထူၼ်ႈထိုင် 500 ၸႃႇတႃႇလႃႇ ပႃႇႁူႉဢမ်ႇၸေႇ တေလႆႈတႅၼ်းၼႆႉ တၢင်းၶဝ်လႆႈသဝ်း ၶၢမ်ႇတႅၼ်း ၶၢမ်ႇတႅၼ်းၼႂ်း တႅၼ်း ၶၢမ်ႇတႅၼ်းၼႂ်း တီႈလူင်ၼႆႉၼႆႉ။ ဢေႃႈ ၼႆႉၼွင်ႉဢိူၺ်း ဝႃႈၼွင်ႉႁၵ်ႉပီႈယူႇမၢၼ်ႇမၢၼ်ႇ ပေႃးၼႆ လွင်ႈလူၺ်ႈ သူယႃႈၵိၼ်ယႃႈၼႆႉ ပီႈဢမ်ႇသူႈၵိၼ်ယဝ်ႉ ၼွင်ႉဢိူၺ်း။ ဝႃႈတီႈမွင်မဵၼ်သူ ႁွမ်ယွၼ်ႉၵေႃႈ ၸၢင်ႈၸေႃးလဝ်ႈ ႁဵတ်းႁႂ်ႈၸႂ်ပီႈႁဝ်းလဵဝ်။ ႁိုဝ်ဝႃႈ ပွၼ်ႈပီႈၸဝ်ႈတႅမ်ႈၶၼ် သုၼ်ႇသေယႃႈၽိၼ်ႇသီႇ သူၼွင်ႉဢၼ်ၼပ်ႉပႅင်း ဢမ်ႇယၢၼ်ႁၵ်ႉဝၼ်းပီ။ လဵဝ် လဵဝ်ႁဝ်း ပီႈသေၵေႃႈ တၵ်းသုၼ်ႇဝၢင်း ယႃႇၽိင်ႈထွမ်ႇၵႂၢမ်းၼွင်ႉသႅင်ၼူၼ်း။ ပီႈတၵ်းဢမ်ႇၵိၼ်ဢမ်ႇသူႇ ယူႇယၢပ်ႇၵေႃႈ တိူင်းသုၼ်ႇၶိူင်ႈ ၵၢၼ်သုတ်းၸူဝ်ႈပၢၼ်ၵူၼ်း။ ၼွၼ်းဢိူဝ်ႈ ႁဝ်းပီႈတင်းထွမ်ႇ သင်ဝႃႈပိၵ်ႇသူမ်ႈ ပီႈသွမ်ႇသွမ်ႇၼႆၵေႃႈ ဝၼ်းၼိုင်ႈတၵ်းႁၢႆတႄႉဢိူဝ်ႈၼေႃႈ။ ယွၼ်ႉမၼ်းၽွင်ႈ ၶၢဝ်ၵတ်းၼၢဝ်ၸဵပ်းၵႅၼ်ႇ တၢၼ်ႇဢႅၼ်ႇယဵၼ်ၸၼ် ၸၼ်ၸႂ်သုတ်းၸႄႈႁၢင်ႈတၵ်းတၢႆ။ ပႆသမ်ႉဢၢႆၶိုၵ်ႉႁႅင်းၸုၵ်းတႅင်ႇ ၵူႈဢဵၼ်ၸဵၼ် ယၢမ်းႁဵၼ်းမႃး ဢသူပ်းၶုမ်ငဝ်ၼွၼ်း။ ထၢင်ႇပီသမ်ႉယွမ်း ထၢင်ႇႁွမ်သမ်ႉၶိုၼ်ႈ သဵၼ်ႈမိုၼ်ႇသဵင်ႈငိုၼ်း သဵင်ႈၵိုတ်းယိၼ်းၶူဝ်းၵဝ်ႇႁႃယွၼ်း။ တွၼ်ႈတႄႉမၢင်ၵေႃႉ ပေႃးၶေႃႈယွမ်းဢႅင်ႇငေႃး ၵၢၼ်ၶေႃၶဝ်ႈၶႆႈၼမ်ႉၼုၵ်ႉ ၵိူဝ်လိူဝ်ထႅင်ႈသူပ်းၸၢင်ႇ လိူဝ်ထႅင်ႈသူပ်းၸၢင်ႇ တႄႉၼႄႇၼေႃႈ။ ဢၢႆႈၶမ်းၶုၵ်းၶုင် တႃႇလုၵ်ႈၵၢင်ပိူၼ်ႈ ၼွၼ်းလိူၼ်ၵုမ်ႇပိင် ၵူတ်ႉၶူတ်ႉၼႃႈၼၢင်း။ ႁၢင်ႈႁၢင်ႈယွမ်းယုပ်ႈယွမ်းယိုတ်ႈယၢဝ်း ယဵတ်ႇယုမ်ႇမႃးယုၵ်ႉ။ လၢတ်ႈလိၼ်ၽႃႇၽီၽီၽဵတ်ႇ ၽုင်ၽၢၼ်ၽူင်းၽႆး ၽႄႈဢိူၼ်ႈဢိူဝ်ႈဢွၵ်ႇဢုၵ်ႉ။ ၸုၵ်းၸိူဝ်းၸွမ်းၸဵင်ႇ ၸမ်ၸႄႈလႅၼ်လုတ်ႇၽွင် ယႃႇၽိင်ႈၶဝ်ႈၽွင် ယႃႇၽိင်ႈၶဝ်ႈတႄႉၼေႃႈ။ သင်ဝႃႈလၢပ်ႇယဝ်ႉ လၢပ်ႇယဝ်ႉ ဢၢႆသၢပ်ႇၸိင်းမိုတ်း ယႃႇၽိၼ်ႇၽိူၵ်ႇၵွႆ ယွတ်ႈၽိူဝ်ၵူၼ်း။ သင်ဝႃႈလၢပ်ႇယဝ်ႉ လၢပ်ႇယဝ်ႉ ဢၢႆသၢပ်ႇၸိင်းမိုတ်း ယႃႇၽိၼ်ႇၽိူၵ်ႇၵွႆ ယွတ်ႈၽိူဝ်ၵူၼ်း။ ၼူၼ်းဢိူၺ်း ၼူၼ်းဢိူၺ်း ႁဝ်းပီႈတင်ႈထွမ်ႇ သူဢုတ်းပီႈၼုမ်ႇၼၢင်း ၵၢၼ်ၶေႃႈၶၢဝ်ႇတႄႉဢိူဝ်ႈၼေႃႈ။ ၶူၼ်တိုၵ်ႉၼႃႈ ၵႆႉၺႃးယိူဝ်ႈၼဝ်ႈ၊ ၶူၼ်ၵႂၢမ်းၵဝ်ႇ ၵႆႉၽိတ်းၵၼ်၊ ၶၢႆယၢပ်ႇပိူဝ်ႈသိုဝ်ႉၵႃႈ ဝႃႈယၢပ်ႇပိူဝ်ႈၵူၼ်းတိုဝ်ႉ၊ ၶၢႆလီမီးပိူဝ်ႈသုၼ်ႇ ၼွၼ်းဢုၼ်ႇပိူဝ်ႈၽႃႈၼႃ၊ ၶမ်းၼုၵ်ႉလိၼ်လႅင် သႅင်ၼုၵ်ႉလိၼ်ၵူမ်ႈ၊ ၶမ်းပႆႇဢွၵ်ႇ ၶွၵ်ႈပႆႇယႃႉ၊ ၶႂ်ႈၶိူဝ်းမိူင်းၸႂ်လူႉ ၶႂ်ႈၶိူဝ်းၸူႉၸႂ်လီ။ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်း ၶွင်ၶႅၼ်ႇ တီႈပဵၼ်ပီႇၸေႇ ဢယေးယႂ်ႇ ၵိုၵ်းၸိူဝ်ႉၶိူဝ်းတႆးႁဝ်းၶႃႈမႃး လၢႆၸူဝ်ႈၸၢတ်ႈ ၵၢပ်ႈပၢၼ်ၵူၼ်းယဝ်ႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸဵမ်ဝၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ၸွႆႈၵၼ်သိုပ်ႇသၢၼ်ပိုၼ်ၽႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ်ပိုၼ်ၽႄႈ ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ပီႇၸေႇ ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၽွင်းဝၼ်းပူၼ်ႉမႃးၼၼ်ႉ လႆႈယုမ်ႇၸူးတူၺ်းၼႃႈၵၼ် ၽွင်းယၢမ်းမၼ်းပူၼ်ႉမႃးၼၼ်ႉ သူလႃႇ တၢင်းႁၵ်ႉဢွၼ်ႇၼွင်ႉၼၢင်း မိူၼ်ၼင်ႇၼမ်ႉမၢဝ်းသႂ် တေႃႇထိုင်ၼမ်ႉမၢဝ်းပႆႇႁႅင်ႈ တၢင်းႁၵ်ႉၼွင်ႉတေဢမ်ႇႁၢႆ ၸွင်ႇတွင်းၵႂၢမ်းဢၼ်လၢတ်ႈဝႆႉႁိုဝ် ၸွင်ႇသူတွင်းၵႂၢမ်းလၢတ်ႈဝႆႉႁိုဝ် တူၺ်းလူၼမ်ႉမၢဝ်းပႆႇႁႅင်ႈၶိုၼ်း ယင်းတိုၵ်ႉလႆႈလူင်းယူႇ တၢင်းႁၵ်ႉသူၼၢင်းတိုၼ်းဢမ်ႇမၼ်ႈ ထိုင်တႃႇလႂ်ၵဵဝ်ႇတႃႇၼၼ်ႉ သင်ၸူးၼွင်ႉၼၢင်းပေႉမႃးၼမ် ဝၢႆးလင်လိုမ်းၸၢႆးႁဝ်းၵႂႃႇၼႆ ၼွင်ႉၸွင်ႇတွင်းၵႂၢမ်းဢၼ် ၼွင်ႉလၢတ်ႈဝၼ်းပူၼ်ႉၼၼ်ႉ။ ၵၼ် ၽွင်းယၢမ်းဢၼ်ပူၼ်ႉမႃးၼၼ်ႉ သူလၢတ်ႈတၢင်းႁၵ်ႉဢွၼ်ႇၼွင်ႉၼၢင်း မိူၼ်ၼင်ႇၼမ်ႉမၢဝ်းသႂ် တေႃႇထိုင်ၼမ်ႉမၢဝ်းပႆႇႁႅင်ႈ တၢင်းႁၵ်ႉၼွင်ႉတေဢမ်ႇႁၢႆ ၸွင်ႇတွင်းၵႂၢမ်းဢၼ်လၢတ်ႈဝႆႉ ၸွင်ႇသူတွင်းၵႂၢမ်းလၢတ်ႈဝႆႉ တူၺ်းလူၼမ်ႉမၢဝ်းပႆႇႁႅင်ႈၶိုၼ်း ယင်းတိုၵ်ႉလႆႈလူင်းယူႇ တၢင်းႁၵ်ႉၼွင်ႉၼၢင်းတိုၼ်းဢမ်ႇမၼ်ႈ ထိုင်တႃႇလႂ်ၵဵဝ်ႇတႃႇၼၼ်ႉ သင်ၸူးၼွင်ႉၼၢင်းပႄႉမႃးၼမ် ဝၢႆးလင်လိုမ်းၸၢႆးႁဝ်းၵႂႃႇၼႆ ၼွင်ႉၸွင်ႇတွင်းၵႂၢမ်းဢၼ် ၼွင်ႉလၢတ်ႈဝၼ်းပူၼ်ႉၼၼ်ႉ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ၶႅၼ်းတေႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃး ဝၼ်းမိူဝ်ႈၼႆႉ လွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၸၢႆးလွၼ်ႉမွၼ်ႇ မိူဝ်ႈလဵဝ်ၵေႃႈ ပဵၼ်ပေႃႈထဝ်ႈလွၼ်ႉမွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်သဵင်ၵွင် သဵင်ၵွင်သဵင်မွင်း လွင်ႈႁႆႈၵွင် ပၢႆးၵဵဝ်ႇလူၺ်ႈလွင်ႈ ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႈ ပီႈၼွင်ႉတႆးပွတ်းၸၢၼ်း ပွင်ႇၸႂ်လီၶႃႈ တၢင်းႁႆႈၵွင်လွင်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈၼႃႇလီႇ ၵွင်မွင်းယၢမ်းမႃး ၼမ်ႉၵႂၢမ်းပုၵ်ႈတီႈၼိုင်ႈ လွင်ႈမုၼ်တူၼ်ၸႂ်ပၼ် ၵွပ်ႈပိူဝ်ႈဝႃႈ ထိုင်ၶိင်ႇၶၢဝ်းၵတ်းၼႆ ၼင်ႇၼႆၵေႃႈ လႆႈလွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်း ၸိူဝ်းၸႃႉပဵၼ်မၢဝ်ႇပဵၼ်သၢဝ် ၸိူဝ်းၸႃႉပဵၼ်ႁၢင်ႈပဵၼ်မၢႆ ဢဵၼ်ဢၢၼ်းတီႈတေတႄႇၼႃႈႁိူၼ်းတႃယေးၵၼ် မွင်ၵေႃႉၵေႃႈ လႆႈလူႉလႆႈသုမ်း မွင်ၵေႃႉၵေႃႈ လႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆလႄႈ မိူဝ်ႈပူၼ်ႉမႃး ပေႃးၸိူင်ႉၼင်ႇၼၼ် တီႈလွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႈၼႆႉ ၸိုဝ်ႈၼမ်ႉၵႂၢမ်းဝႃႈ ၼွင်ႉၸွင်ႇတွင်းၵႂၢမ်း။ မွင်ၵေႃႉလႆႈပၼ်ၵတိသဵတ်ႈၸႃႇၵၼ်ဝႆႉ လႆႈၶိၼ်းၵၼ်ဝႆႉ မၼ်ႈၵႅၼ်ႇၵၼ်ဝႆႉ ၵမ်းလိုၼ်းသုတ်းမႃး ၵျၢင်ႉယွၵ်းၵူၼ်းမၼ်းပေႃႈ ၽၢႆႇၼိုင်ႈၵေႃႈ ဢမ်ႇၵျိူၵ်ႈယဝ်ႉၼႆလႄႈ ႁဵတ်းၵႂႃႇႁဵတ်းမႃးၵေႃႈ ၵတိသဵတ်ႈၸႃႇၼမ်ႉၵႂၢမ်း တီႈလႆႈမၼ်ႈၵႅၼ်ႇၵၼ်ဝႆႉ ဢမ်ႇလႆႈတွင်းၵႂၢမ်း တီႈလႆႈမၼ်ႈၵႅၼ်ႇၵၼ်ဝႆႉ ၼမ်ႉၵႂၢမ်းပုၵ်ႈၼႆႉ လွင်ႈမုၼ်တူၼ်ၸႂ်ပၼ် ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၶိူဝ်းတႆး တၢင်းတႅမ်ႈတၢင်းႁွင်ႉ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶဝ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 16 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၸဵင်လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး။ ဢူဝ်ႈ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တင်းမိူင်းတႆးလႄႈ မိူင်းထႆး။ လိူၼ်ၸဵင် ပွင်ႇဝႃႈ လိူၼ်ႁူၺ်ႇတီႈ 1 ပီႈၼွင်ႉတႆးႁဝ်းၶႃႈဢေႃႈ။ ပွင်ႇဝႃႈ ပဵၼ်လိူၼ်ၵိၵ်ႈ ပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၸဵင်လွင်ႈ 14 ၶမ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29။ ပေႃးပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 30 ၵေႃႈ ပွင်ႇဝႃႈ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 30 ၼႂ်းလိူၼ်ႁူၺ်ႇတီႈ 12 ၼႂ်းပီသႃႇသၼႃႇ 2567 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉတႄႉ ၵေႃႈပွင်ႇဝႃႈ ပီႈၼွင်ႉတႆးႁဝ်းတႄႉ ပွင်ႇဝႃႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ၸဵင် ဢမ်ႇဝႃႈၸဵင်မႂ်ႇၸဵင်လွင်ၼၼ်ႉ ပွင်ႇဝႃႈပဵၼ်လိူၼ်မႃႉၶမ်ႈၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီမင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ်ၸဵင် လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ထေႇၸႃႉ ႁဵတ်းယၢင်ႈႁူပ်ႉထူပ်းထိုင်ၺႃး ၼႂ်းဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ၵူၺ်းၼႃႇ မိူဝ်ႈၼႆႉပဵၼ်ဝၼ်းထုၼ်းၼႆလႄႈ ၸိူဝ်းၸႃႉဢမ်ႇလီတေႇၸႃႉ ႁဵတ်းဢၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၼႆႉတႄႉ မိူဝ်ႈၼႆႉတၢင်းတီႈဢမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇပဵၼ်ပုၼ်ႈၽွၼ်းလီလႄႈ ဢမ်ႇလီတေႇၸႃႉႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းဝၼ်းၼွၼ်းဝူင်ႈၼွၼ်းလိူၼ် ပဵၼ်ၼွၼ်းပဵၼ်ပီၵေႃႈယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ။ ၵႂႃႇတႃႈပႆတၢင်းယဝ်ႉ ၽူဝ်ဢွၵ်ႇၵႂႃႇၵႃႉမိူင်းၵႆ မိူၼ်ၼင်ႇမေးလႆႈလိုပ်ႈဢွၵ်ႇႁိူၼ်းၵႂႃႇ မေးၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈၼွၼ်းလိူၼ် တၢၼ်ႇတေလႆႈဢမျၢတ်ႈၶဝ်ႈႁိူၼ်း ႁဵတ်းၵႂႃႇႁဵတ်းမႃး မေးၵေႃႈႁၢႆလၢႆၵႂႃႇ ႁူပ်ႉထူပ်းၽေးၵေႇၵၢင်တၢင်းၼႄႇ ဢမ်ႇၼၼ်ၵႂႃႇယဝ်ႉ ၵႂႃႇဢဝ်မေးမႂ်ႇၽူဝ်မႂ်ႇပႅတ်ႈၼႄႇ ဢမ်ႇၼၼ်ၵေႃႈ မိူၼ်ၵႂႃႇပႅတ်ႈ ပၢႆႈပႅတ်ႈၵႂႃႇတၢင်းၼႃႈ ၵေႃႉပႂ်ႉထႃႈတၢင်းလင်ၵေႃႈ ပဵၼ်ဢၼ်မီးတၢင်းယုပ်ႈယွမ်း။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉ ဢမ်ႇလီတေႇၸႃႉဢွၵ်ႇၵႂႃႇၵႃႉမိူင်းၵႆဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၶဝ်ႈ မိူဝ်ႈၼႆႉ ဢမ်ႇလီတေႇၸႃႉဝၢၼ်ႇၵႃႈ ဢမ်ႇလီတေႇၸႃႉထူၺ်ႈၵႃႈ ဢမ်ႇလီတေႇၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေႇၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် ဢမ်ႇလီတေႇၸႃႉဢဝ်ၶဝ်ႈၼႂ်းယေးၼႂ်းလွင် ၼႂ်းပဵတ်ႉၼႂ်းပုင်း ဢမ်ႇလီတေႇၸႃႉဢဝ်ၵႂႃႇတမ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈဝႃးၵေႃႈ ဢၼုမေႃးတၼႃႇသႃႇထုၸွမ်း ပီႈၼွင်ႉတႆးႁဝ်း ၸိူဝ်းၸႃႉလႆႈလူႇၶဝ်ႈမႂ်ႇၼမ်ႉမႂ်ႇၵၼ် ၼႂ်းလိူၼ်ၸဵင်မူၼ်း မိူဝ်ႈဝႃး ပီႈၼွင်ႉႁဝ်းၶႃႈ။ ၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ပီႈၼွင်ႉတႆးႁဝ်းၶႃႈ ပိူၼ်ႈတေလူႇၵၼ်ယူႇသၢမ်လိူၼ်ၶႃႈ။ လိူၼ်ၸဵင်မူၼ်း လိူၼ်ၵမ်မူၼ်း လိူၼ်သၢမ်မူၼ်း။ လိူၼ်ၸဵင်မူၼ်း လႆႈလူႇၶဝ်ႈမႂ်ႇၼမ်ႉမႂ်ႇ တေၶဝ်ႈသၢၼ်ၼႄႇ ၶဝ်ႈပိူၵ်ႇၼႄႇ ၸႃႉၸိူဝ်းၼႆႉၶႃႈ။ ပေႃးပဵၼ်လိူၼ်ၵမ်ၵေႃႈ ၸဝ်ႈသင်ႇၶႃႇရႁၢၼ်း ပိူၼ်ႈၵေႃႈတေႁဵတ်းပွႆးပၢင်ဝတ်ႉ ပိူၼ်ႈတေၵႂႃႇၵျၢင်ႉၵမ် ၸွမ်းၵျွင်းႁၢမ်းပႃႇႁဵဝ်ႈႁၢမ်းဝႃႉ ၵႂႃႇသၢင်ႈပႃႇရမီႇၶွင်တူဝ်ၽႂ်ၸႂ်မၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ ပိူၼ်ႈတေၵႂႃႇၵျွတ်ႈဢဝ်ပႃႇရမီႇတူဝ်ၸဝ်ႈၵဝ်ႇ ပႂ်ႉၵျွတ်ႈဢဝ်ၽီတၢႆ တီႈဢမ်ႇမီးပီႈပီႈၼွင်ႉၼွင်ႉၵေႃႈယဝ်ႉ ၽီတၢႆၽီမိူၵ်ႈၽီလိူင်ႇၵေႃႈယဝ်ႉ ဢဝ်ဢေႃးဝႃႇတတြႃး ၸႃႉၸိူဝ်းၼႆႉ ပိူၼ်ႈတေၵႂႃႇဝႆႈၽြႃး ၵႂႃႇၵျၢင်ႉလီၵမ်လီ ၼႂ်းပႃႇႁဵဝ်ႈၵဝ်ႇဝႃႈ ၵျွင်းၵဝ်ႇဝႃႈ ၵျွင်းႁၢမ်းဝႃႈ ပႃႇႁဵဝ်ႈႁၢမ်းဝႃႈ ဝၢၼ်ႈႁၢမ်းဝႃႈ တီႈၽီႁၢႆႉဝႃႈ တီႈယၢမ်ႈပဵၼ်တပ်ႉပဵၼ်တိမ် ပိူၼ်ႈတိုၵ်းပိူၼ်ႈယိုဝ်း ၽီၸိူဝ်းၸႃႉ ဢမ်ႇလႆႈၵႂႃႇၵိူတ်ႇ ဢမ်ႇလႆႈၵႂႃႇတၢင်းၼႃႈ ၽီၸိူဝ်းၸႃႉ ၵႂၢင်ႈၵႂၢင်ႈၵႂႃႇၵႂႃႇယူႇ ၼႂ်းမိူင်းလေႃးၵႃႉ လိူၼ်ၵမ်ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၵႂႃႇၵျၢင်ႉၵႂႃႇၵမ်သေလႄႈ ပိူဝ်ႈၵွပ်ႈပိူဝ်ႈတေၼႄပၼ်သဵၼ်ႈတၢင်း ဢမ်ႇဝႃႈပဵၼ်ၵူၼ်းၵေႃႈယဝ်ႉ ဢမ်ႇဝႃႈပဵၼ်ၽီၵေႃႈယဝ်ႉ ပေႃးၸိူင်ႉၼင်ႇၼၼ် ၵၢၼ်သၢင်ႈပႃႇရမီႇၼင်ႇၼႆ 1 ပီၶိူဝ်းတႆးႁဝ်း တေမီးၼိုင်ႈပွၵ်ႈ လိူၼ်ၵမ် ပွင်ႇဝႃႈ လိူၼ်ႁူၺ်ႇတီႈသွင် ပဵၼ်လိူၼ်ၵူပ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးၵႂႃႇၶဝ်ႈပွႆးပၢင်ဝတ်ႉၼင်ႇၼႆၵေႃႈ ပိူၼ်ႈၵေႃႈတေမီးၶဝ်ႈပုၵ်းၶႃႈ လူႇၶဝ်ႈမႂ်ႇ ၼမ်ႉမႂ်ႇထႅင်ႈ လိူၼ်ၼိုင်ႈ ပီႈၼွင်ႉႁဝ်းၶႃႈၼေႃႈ ႁဵတ်းပဵၼ်ၶဝ်ႈပုၵ်း မၼ်းၵေႃႈတေဝၢၼ်ၼႃႇ ၼႂ်းၽွင်းယၢမ်းၶၢဝ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပေႃးပဵၼ်လိူၼ်သၢမ်ၵေႃႈ တေပဵၼ်ၶဝ်ႈယႃႇၵူႉၼႄႇ ၶဝ်ႈလၢမ်ၼႄႇ ၸႃႉၸိူဝ်းၼႆႉ။ ဢူဝ်ႈ ၶဝ်ႈလၢမ်တေၵိၼ်လိူၼ်ၵမ်လႆႈႁႃႉ လႆႈၶႃႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဢွၼ်တၢင်းတီႈႁဝ်းတေၵိၼ်ၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ် လူႇၵၢပ်ႈဢၢပ်ႈပၼ်ပူႇပၼ်ၼၢႆး ၸိူဝ်းၸႃႉ ပိူၼ်ႈယၢမ်ႈပဵၼ်ၸဝ်ႈၶွင် ၶဝ်ႈၵႃႈ ၶဝ်ႈၸိူဝ်ႉ ၶဝ်ႈပိူၵ်ႇ တီႈပိူၼ်ႈယၢမ်ႈပဵၼ်ၸဝ်ႈႁႆႈၸဝ်ႈၼႃး မႃးဢွၼ်တၢင်းႁဝ်း ဢုၵ်ႉၸႃႇပိၵ်ႉၸေႇၸႃႉၸိူဝ်းၼႆႉ မၼ်းတူၵ်းမႃးထိုင်ၸၢတ်ႈႁဝ်းပၢၼ်ႁဝ်းၵေႃႈ ပဵၼ်ပုၼ်ႈၽွၼ်းလီၼႃႇယဝ်ႉ။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် လူႇၵၢပ်ႈဢၢပ်ႈၼႂ်းသႃႇသၼႃႇ ၼင်ႇႁိုဝ်ၼႂ်းသႃႇသၼႃႇ သြႃႇသမႃးသင်ႇၶႃႇရႁၢၼ်း တေလႆႈဢၼုမေႃးတၼႃႇသႃႇထုသေလႄႈ ယၢတ်ႇၼမ်ႉဝူၺ်ႇမဵတ်ႉတႃႇပၼ် ၸိူဝ်းၸႃႉပဵၼ်ပူႇပဵၼ်ၼၢႆး မႄႈပႃႈပေႃႈလုင်း ၺႃႇတိၵႃႇ တီႈပိူၼ်ႈႁဵတ်းႁၢင်ႈသၢင်ႈပွင်ဝႆႉပၼ်ႁဝ်း ၶိူဝ်းတႆးႁဝ်း လူႇၶဝ်ႈမႂ်ႇၼမ်ႉမႂ်ႇ လိူၼ်ၸဵင်မူၼ်း လိူၼ်ၵမ်မူၼ်း ယဝ်ႉၵေႃႈ လိူၼ်သၢမ်မူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉၼေႃႈ လွင်ႈၶဝ်ႈမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၼမ်ႉၵႂၢမ်းမီးတၢင်းသဵတ်ႈၸႃႇ ပွင်ႇဝႃႈ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်း ၶိၼ်းၵၼ် ပၼ်ၵတိသဵတ်ႈၸႃႇၵၼ် ဢမ်ႇလီႁဵတ်းၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇလီ ၸႃႇၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၵေႃႈပွင်ႇဝႃႈ ပဵၼ်လိူၼ်ၸဵင်လွင်ႈ 1 ၶမ်ႈ 1 ၵႅမ်ႇ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးႁဝ်း တေၼမ်လိူင်ႇၵိုၼ်းၵႂႃႇၼႃႇ။ တေၸႃႉသၢၼ်ၵူၺ် သၢၼ်ပဵတ်ႈ သၢၼ်သၢတ်ႇ သၢၼ်ၵွင် ဢလူဝ်း လွင်ႈသၢၼ်တႄႇမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈႁႃႈပႃး ၼင်ႇပၢတ်ႈသြႃႇသမႃး လႄႈ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈၵႅဝ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈတေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ၵႂႃႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ် မုၼ်ႉၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႇၶႃႈ။ တေၸႃႉပိုတ်ႇၽုၺ်ႇ ၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉၵေႃႈလႆႈလီ ပၢႆဢမ်ႇပေႃး မိူဝ်ႈၼႆႉ ယုၵ်ႉၸိုဝ်ႈဝႃႈ သီႇထီႇယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵၢၼ်ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ တီႈၸဝ်ႈတီႈပေႃးသဝ်လဵဝ် တႆႈၵဝ်ႈလႅမ်ႈ ပေႃးသီႇသဝ် တႆႈႁႃႈလႅမ်ႈ တႃႇတီႈတေတႆႈလၢတ်ႈၸဝ်ႈတီႈ ပေႃးတီႈၼႃႈၸဝ်ႈမိူင်း ဢၼ်ၼၼ်ႉၵဝ်ႈလႅမ်ႈ ပေႃးႁဝ်းလၢႆႈပၢၼ်ႇၽိူၼ် ၸိူဝ်းၸႃႉမီးၽိူၼ်ၶူး ပိူၼ်ႈႁႂ်ႈတႆႈ 36 လႅမ်ႈ မၼ်းတေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵၢၼ်ၽုၵ်ႇသွမ်ႈ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ယႃႇပေလိုမ်းၶႃႈ။ ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇတႆႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈတႆႈ 16 လႅမ်ႈၶႃႈ။ တေၽုၵ်ႇသွမ်ႈၵေႃႈ 16 လႅမ်ႈ၊ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇၵေႃႈ တႆႈ 16 လႅမ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပၢႆဢမ်ႇပေႃး ၸိူဝ်းၸႃႉ ပဵၼ်ၵူၼ်းၵႃႉၼၢႆးၵႃႉ ႁဵတ်းတၢင်းမၢၵ်ႈမီး ၸီးပွႆးယေး ၸိူဝ်းၸႃႉၵျိူၵ်ႈဝႆႈၽြႃး ၵၢင်ၶမ်ႈၵၢင်ၼႂ်ယူႇတႃႇသေႇ ၸႃႉၸိူဝ်းၼႆႉ တဵၼ်းႁွမ်ၸဝ်ႈၶုၼ်သိၵျႃး ၼႃႈၶိင်ႇၽြႃး မိူဝ်ႈဝႆႈၽြႃး တႆႈသၢမ်လႅမ်ႈ။ ပေႃးႁဝ်းပဵၼ်ၵူၼ်းၵႃႉၼၢႆးၶၢႆ ၽုၺ်ႇသႅင်ႇၼႄႇ ၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်းၵၢတ်ႇလိူၼ်ၼႄႇ ၸႃႉၸိူဝ်းၼႆႉ တႆႈပႃႈၼႃႈသႅင်ႇႁဝ်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇလၢၼ်ႉႁဝ်း ၽၢႆႇသၢႆႉမိုဝ်းႁဝ်းၼၼ်ႉ တႆႈ 16 လႅမ်ႈ။ ဢဝ်ပၵ်းလူင်းတီႈၼႃႈလိၼ်မိူင်း ႁဝ်းၵေႃႈၵၢဝ်ႇသူးတွင်းတိူင်း ႁႂ်ႈဢၢႆႁွမ် တီႈပဵၼ်ၵႂၼ်းၶွင်တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ လႆႈတိူဝ်ႉၸႂ်ပၼ် ၸိူဝ်းၸႃႉၵူၼ်းတီႈပူၼ်ႉၵႂႃႇပူၼ်ႉမႃး ၸိူဝ်းၸႃႉတီႈမႃးႁူပ်ႉထူပ်းၺႃး မီးၸႂ်တႃႇတီႈတေမႃးသိုဝ်ႉၶူဝ်းၵုၼ်ႇ ၶွင်ၶၢႆၶွင်ႁဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉ ယုမ်ႇယမ်ၼပ်ႉယမ် ပုၵ်ႉၸေႃႇၵူဝ်းၵႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ် ၵၼ်ႇတေႃးတေႃးၶႃႈ။ သၢႆၶူၼ်ႁူဝ်လႆႈလီ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီႁဵတ်း ၼႂ်းဝၼ်းမိူဝ်ႈၼႆႉဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃး မိူဝ်ႈၼႆႉ တေၸႃႉတေႃႉငိုၼ်းၶမ်း ပီႈၸေးၶဝ်ႈႁိူၼ်းၶဝ်ႈယေး ၵေႃႈလႆႈလီၼႃႇၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း။ ပၢႆဢမ်ႇပေႃး ၸိူဝ်းၸႃႉလႆႈသိုဝ်ႉလူတ်ႉလႃးၵႃးၶီႇ ၸိူဝ်းၸႃႉလႆႈႁွမ်သိမ်းၶမ်းၵၼ်ဝႆႉ ၸိူဝ်းၸႃႉလႆႈသိုဝ်ႉၶၢႆတီႈလိၼ်ၵၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းလိူၼ်ၸဵင်လွင်ႈ 1 ၶမ်ႈ ၼႂ်းသၵ်ႉၵရဵတ်ႈပီတႆး 2119 ၼီႈ ၶွင်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈၼေႃႈ။ ၸိူဝ်းၸႃႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ တီႈလႆႈတွင်ႈထၢမ်ထိုင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တီႈလႆႈတွင်ႈထၢမ်ထိုင် တဵၼ်းႁွမ်ၸဝ်ႈၶုၼ်သိၵျႃး။ တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ ပေႃးႁဝ်းၶႃႈ ႁဝ်းၵူဝ်းၵႆႇတၢႆယဝ်ႉၼႆၵေႃႈ တီႈဢမ်ႇပႆႇသဵင်ႈၼၼ်ႉ ယႃႇပေၶျႃႉဝႆႉတီႈတႅမ်ႇ၊ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ၊ ဝႆႉတီႈၶဵင်ႇၽြႃး ဝႆႉတႅမ်ႇသေ ၽြႃးပဵၼ်ၸဝ်ႈ ၸႃႉၸိူဝ်းၼႆႉၶႃႈ။ ၵွပ်ႈပိူဝ်ႈဝႃႈ ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ လႆႈဢဝ်မုၼ်ၽွင် မွၵ်ႇမႆႉ တီႈသြႃႇသမႃးၸဝ်ႈႁဝ်းၶႃႈ သင်ႇၶႃႇရႁၢၼ်း တီႈၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇၼိူဝ် ၵူၼ်းဢမျႃးတင်းၼမ် ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ၼင်ႇႁိုဝ်တေပဵၼ်ၽွၼ်းလီၽွၼ်းၵျႃႉ ၸဝ်ႈႁဝ်းၶႃႈ ၶဝ်ႈသၢၼ်လိူၵ်ႈၶဝ်ႈပိူၵ်ႇယွႆႈ တူၺ်းႁၼ်တၢင်းပဵၼ်ယူႇ ၵူၼ်းၼႂ်းမိူင်းၶူင်းၵၢင်လႄႈ ၵျွင်းလႄႈဝၢၼ်ႈ ဝၢၼ်ႈလႄႈၵျွင်း တၵႃႇလႄႈသြႃႇ သြႃႇလႄႈတၵႃႇ သြႃႇလႄႈတပႄး တပႄးလႄႈသြႃႇ တေလႆႈပိုင်ႈဢိင်ဢႃးၵူဝ်းတေႃႇၵၼ် ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ လီသေတႃႉ မုၼ်ပုၼ်ႈၽွၼ်း ပိူၼ်ႈမႃးလွင်းမွၵ်ႇ လႆႈဢဝ် ဢူတ်ႇမွၵ်ႇဝႃႈ မွၵ်ႇၶွင်ႇမွၵ်ႇလႅင်ဝႃႈ မွၵ်ႇႁွမ်မွၵ်ႇႁိုၼ်းဝႃႈ ၸႃႉၸိူဝ်းၼႆႉ လႆႈဢဝ်လူင်းသိမ်ႇ ၼႂ်းဝႃႇ 3 လိူၼ်ယဝ်ႉ လီသေဢဝ်မႃးၸုၼ်ႉထွၵ်ႇပႅတ်ႈ ၸွမ်းလႅၼ်ႁူဝ်ႉဝၢင်းၵျွင်း ၸႃႉၸိူဝ်းၼၼ်ႉ မၼ်းၵိူတ်ႇၽွၼ်းလီ။ ၸဝ်ႈႁဝ်း လႆႈႁၼ်တၢင်းဢယေးယႂ်ႇလွင်ႈၼႆႉၼႆလႄႈ ၸဝ်ႈႁဝ်းထိုင်မဵတ်ႉတႃႇႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးတၢၵ်ႇႁႅင်ႈ ဢဝ်မႃးၼွၵ်းလေႃးပဵၼ်ယူႇတဵၼ်း ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ ပေႃးၸိူင်ႉၼင်ႇၼၼ် ပဵၼ်မွၵ်ႇမႆႉ မုၼ်ၽွင်တီႈပွင်ႇလေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ ၼႂ်းဝႃႇ 3 လိူၼ် ပဵၼ်ပုၼ်ႈၽွၼ်းလီၼႃႇတႃႉ ႁဝ်းလႆႈၼပ်ႉယမ်ၵူဝ်းၵွႆႇ။ ၵွပ်ႈပိူဝ်ႈဝႃႈ ၵႃႈပၢၼ်ပေႃႈထဝ်ႈမႄႈထဝ်ႈ ပူႇႁဝ်းၼၢႆးႁဝ်းၼႄႇ ပေႃႈႁဝ်းမႄႈႁဝ်းၼႄႇ ၽူႈယႂ်ႇၵူၼ်းလူင် ၸိူဝ်းၸႃႉပွင်ႇၸႅင်ႈလႅင်းၼႂ်း သဵတ်ႈၸႃႇတြႃး မဵတ်ႉတႃႇတြႃး ၼပ်ႉယမ်ၵူဝ်းၵွႆႇ မီးႁိရိဢေႃးတပ်ႉပ လီဢၢႆတေႃႇဝူတ်ႈတေႃႇၵမ်ႇ တၢင်းတေႃႇတၢင်းမိူၵ်ႈတၢင်းလိူင်ႈၼႆႉ ပိူၼ်ႈၵႂႃႇၵၢၼ်ၵႂႃႇၵျွင်းယူႇတႃႇသေႇၼႆၵေႃႈ ပေႃးၼႂ်းဝႃႇ 3 လိူၼ် ပိူၼ်ႈၵႂႃႇၼွၼ်းၵျွင်း ၸဝ်ႈသြႃႇၵေႃႈ ပိူၼ်ႈၵေႃႈတေဢဝ်ဢူတ်ႇမွၵ်ႇၼႆႉ ၸႃႇၵၸႅၵ်ႇမဵတ်ႉတႃႇပၼ် ႁႂ်ႈပူႇသိၼ်ၼၢႆးသိၼ်ၵေႃႈယဝ်ႉ ထဝ်ႈဝၢၼ်ႈထဝ်ႈၼႃးၵေႃႈယဝ်ႉ ၸိူဝ်းၸႃႉမီးတၢင်းၵဵဝ်ႇၸႃးယုမ်ႇယမ်ၼႂ်းသႃႇသၼႃႇၵေႃႈယဝ်ႉ ၸဝ်ႈသြႃႇ ၸဝ်ႈသၢင်ႇ ၸဝ်ႈၸၢင်း ပိူၼ်ႈၵေႃႈတေဢဝ်ၸႃႇၵၸႅၵ်ႇမႅင်ႇၽေပၼ်သေလႄႈ ပိူၼ်ႈၵေႃႈဢဝ်မႃးၸေႈၼမ်ႉဢၢပ်ႇၵေႃႈမီး ဢဝ်မႃးၵူဝ်းၵွႆႇဝႆႉတီႈၶဵင်ႇၽြႃးၵေႃႈမီး ၵမ်ႈၼမ်ၼမ် ပိူၼ်ႈဢဝ်မႃးၸေႈဢၢပ်ႇ ၸိူဝ်းၸႃႉၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်းၼႆ ၸႃႉၸိူဝ်းၼႆႉ ၸိူဝ်းၸႃႉ မွင်ၵေႃႉတိုၵ်ႉပဵၼ်မႄႈမၢၼ်းယူႇ ၸႃႉၸိူဝ်းၼႆႉၵေႃႈ တေၵိူတ်ႇလုၵ်ႈငၢႆႈ။ မၼ်းပဵၼ်ၼင်ႇၼႆၶႃႈ။ ၵႃႈပၢၼ်ၸိူဝ်းၸႃႉၵႂႃႇၵၢၼ်ၵႂႃႇၵျွင်း ပွင်ႇၸႂ်လီၶႃႈ လွင်ႈၼႆႉ။ မွၵ်ႇမႆႉတီႈလူင်းသိမ်ႇ ၼႂ်းဝႃႇ 3 လိူၼ် ပဵၼ်မင်ႇၵလႃႇလီၼႃႇ တႃႇလႆႈၼပ်ႉယမ်ၵူဝ်းၵွႆႇ။ ပေႃးၸိူင်ႉၼင်ႇၼၼ် ၼႂ်းတဵၼ်းႁွမ်ၸဝ်ႈၶုၼ်သိၵျႃးၼၼ်ႉ လႆႈဢဝ်မုၼ်ၽွင် ၼွၵ်းလေႃးၸွမ်းပွင်လေႃးယူႇၼႂ်းၼၼ်ႉ မဝ်ႇၵႃး လႆႈၸုၵ်းမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်း ၵႂႃႇဝႆႈပၼ် ၸွမ်းတီႈႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်းၸႃႉလႆႈမၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇဝႆႉ တီႈၵျွင်းဝတ်ႉၽြႃးသိင်ၶႃႈ ၽိတ်ႈပၢင်းၵႂႃႇဝႆႈပၼ်ယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ပေႃးသဵင်ႈယဝ်ႉၵေႃႈသဵင်ႈ ဢိတ်ႇဢွၵ်ႇ ပေႃႉဢွၵ်ႇ 1 ပီ 1 ပွၵ်ႈၵႃႈၼၼ်ႉၵူၺ်း တႃႇႁဝ်းတေဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းလိူၼ်ႁူၺ်ႇတီႈ 1 ပဵၼ်ၼင်ႇႁိုဝ် လိူၼ်ႁူၺ်ႇတီႈ 2 ပဵၼ်ၼင်ႇႁိုဝ် ဝၼ်းလႂ်ပဵၼ်ဝၼ်းလီ ဝၼ်းလႂ်ပဵၼ်ဝၼ်းထုၼ်း တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းမျၢတ်ႈဝၼ်းမၢၼ် ဝၼ်းလႂ်တေၸႃႉလူင်းၼႃႈၵၢၼ်မႂ်ႇ ဝၼ်းလႂ်တီႈမၼ်းမီးတၢင်းဢယေးယႂ်ႇလွင်ႈၵၢၼ်သႃႇသၼႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၶၢဝ်းတၢင်း 365 ဝၼ်း လိူၼ်တင်း 12 ႁူၺ်ႇထႅင်ႈ ၼပ်ႉတွၵ်ႇပၼ်ဝႆႉယဝ်ႉ သေၶျွင်ႈသေၶျႃး ၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ လူတူၺ်းၽတ်းႁေႃးလႆႈ တင်းလိၵ်ႈတႆးလႄႈ လိၵ်ႈထႆး တီႈၵျွင်းဝတ်ႉၽြႃးသိင် ၸေႇၸုင်ႇယဝ်ႉၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ပီႈၼွင်ႉတၢင်းပႃႇသၢင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တီႈလႆႈပီႈၼွင်ႉႁဝ်းၶႃႈ လႆႈမၢႆတွင်းဝႆႉ ယူႇတီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပဵၼ်ၸဝ်ႈၶွင်ပပ်ႉလႆႈတီႈၼၼ်ႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ။ ၼင်ႇတၢင်းသတ်ႉထႃႇၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢၼ်လႂ်ႁဝ်းၵႂႃႇပုၵ်ႈၸေႃႇ ဢမ်ႇတၼ်းၶိုတ်းပိူၼ်ႈ မၢႆတွင်းဝႆႉ မၢႆၽူင်းၽၢၵ်ႇဝႆႉ ၵပ်းသိုပ်ႇတွင်ႈထၢမ်ပွင်ႇလႅင်း တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇၵေႃႈလႆႈ တေၸဵဝ်းၼႅတ်ႈၶိုင်ပွင်ပၼ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်း တၢင်းၼပ်ႉယမ် တီႈႁဝ်းသတ်ႉထႃႇ ဢဝ်တင်းမူတ်းသႂ် ၸေႇတၼႃႇ တၢင်းသတ်ႉထႃႇ ဢွၼ်ႁူဝ်ထူဝ်ႈတၢင်း ပီႈၼွင်ႉတႆး လူင်းဢလၢင်းလွင်ႈလႂ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလီသေဢွၼ်တၢင်းသေၵဝ်ႇ ႁဝ်းၶႃႈတေၸဵဝ်းၼႅတ်ႈၶိုင်ပွင်ပၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ၶႃႈ။ မႃးၼႂ်းဝဵင်းမႄႈၸႅမ်ႇဢေႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ တေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၵေႃႈ ဝၼ်းမိူဝ်ႈၽုၵ်ႈလႆႈလီၶႃႈ။ ပီႈၼွင်ႉတၢင်းၸွမ်မိူင်း ပီႈၼွင်ႉတၢင်းမႄႈတႅင် လႆႈၶၢႆဝႃႈ ပေႃႉၸေးလေး သိုဝ်ႉမႃးႁူဝ်သွင်း ၶၢႆလႆႈ 600,000 ပၢႆ ဢလူဝ်းလူဝ်းလူဝ်း ဢမျၢတ်ႈပိူၼ်ႈၼမ်ၼႃႇၼေႃႈ။ မၼ်းလႆႈယူႇႁိူၼ်းမႃးၵမ်းၼႆႉ ႁႂ်ႈမၼ်းႁူႉၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈသိုဝ်ႉတီႈလိၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းသိုဝ်ႈယူဝ်း သိုဝ်ႈယူဝ်းတေႃႇတူဝ်ႁဝ်း၊ ၽူဝ်သိုဝ်ႈယူဝ်းတေႃႇမေး၊ မေးသိုဝ်ႈယူဝ်းတေႃႇၽူဝ်၊ ပေႃႈမႄႈသိုဝ်ႈယူဝ်းတေႃႇလုၵ်ႈလၢင်း၊ လုၵ်ႈလၢင်းသိုဝ်ႈယူဝ်းတေႃႇပေႃႈမႄႈ၊ သိုဝ်ႈၵိၼ်မူတ်း ၵူတ်ႉၵိၼ်ႁိုင်လူး။ ဢၼ်ၼႆႉ ပိူၼ်ႈထွမ်ႇယိၼ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွင်ႇႁၼ်ၶႃႈ။ ပိူၼ်ႈၵေႃႈၺႃးပေႃႈလဵင်ႉမႄႈလဵင်ႉ တီႈမီးတၢင်းသိုဝ်ႈယူဝ်းတေႃႇၵၼ်။ ႁဝ်းမီးငိုၼ်းသိုဝ်ႉဝႆႉ ဢဝ်ပဵၼ်ၸိုဝ်ႈၶွင်ပေႃႈလဵင်ႉမႄႈလဵင်ႉ၊ ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇငိတ်ႈဢဝ် ၼၼ်ႉၼေႃႈ။ မွင်ၵေႃႈ ဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ်။ ၵႂႃႇယွၼ်းဢဝ်ပဵၼ်ၸိုဝ်ႈပိူၼ်ႈ ပိူၼ်ႈၵေႃႈ တၢင်းငိတ်ႈႁဝ်းထႅင်ႈ ႁုပ်ႈသိမ်းဢဝ်တီႈလိၼ် တီႈႁိူၼ်းတီႈယေးထႅင်ႈ။ ၵူၺ်းၼႃႇ ၸူမ်းၸွမ်းပီႈၼွင်ႉတၢင်းၸွမ်မိူင်း ပီႈၼွင်ႉတၢင်းမႄႈတႅင်ၼေႃႈ တီႈလႆႈၶၢႆၵၼ် လႆႈဢမျၢတ်ႈၵၼ်တင်းၼမ် ၸူမ်းသိူဝ်းၸွမ်းၶႃႈ။ ၸူၵ်ႈလၢပ်ႈႁဝ်းဢမ်ႇမီး ၵူၺ်းၼႃႇဝႃႈ ႁဝ်းပၢတ်ႈထၼႃႇ ဢမျၢတ်ႈၼမ်ႉတွၼ်း ငိုၼ်းပဵၼ်ၵွၼ်ႈ ပေႃႈၸေးလေး ၸူမ်းၸွမ်းယဝ်ႉၶႃႈ မေႃၶိုင်ပွင်ၼေႃႈ ပီႈၼွင်ႉႁဝ်းၶႃႈ။ လႆႈငိုၼ်းၵွၼ်ႈ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမႃးၼႆၵေႃႈ ယႃႇပေၵိၼ်ဝူၺ်ႇၸၢႆႇဝူၺ်ႇ ပီႈၼွင်ႉႁဝ်းၶႃႈ မေႃၶိုင်ပွင်။ ပေႃးႁဝ်းမေႃၶိုင်ပွင်ၸတ်းၵၢၼ်ယဝ်ႉ မီးၵႃႈႁိုဝ်ၵေႃႈယဝ်ႉ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉၵေႃႈယဝ်ႉ ၵႅပ်ႉလဵဝ်ၵေႃႈ မၼ်းၵေႃႈသုတ်းသဵင်ႈလႆႈ။ ပေႃးႁဝ်းဢမ်ႇပဵၼ်ၵူၼ်းၸဝ်ႈၸူႉၸႂ်ၼမ် ပေႃးႁဝ်းဢမ်ႇပဵၼ်ၵူၼ်းၵိၼ်ဝူၺ်ႇၸၢႆႇဝူၺ်ႇ ပေႃးႁဝ်းဢမ်ႇၶဝ်ႈပၢင်တေႃႇပၢင်လွင်း ႁူႉၸၵ်းႁၢမ်ႈသီး ႁူႉၸၵ်းသေႃႉသူၼ်း ႁူႉၸၵ်းလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇယဝ်ႉ ႁဝ်းတေလႆႈၸႂ်ႉၸၢမ်ႇႁၢပ်ႇၶၢမ်ႇ ယူႇၸွမ်းဢုၵ်ႉၸႃႇပိၵ်ႉၸေး ငိုၼ်းၶမ်းတၢင်းယူႇလီမၢၵ်ႈမီးႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼႆႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလေး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလေး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင်ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ လႆႈၵႂႃႇမၢႆတွင်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵၼ်ဝႆႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉမႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပဵၼ်ၸဝ်ႈၶွင်ပပ်ႉ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈဢေႃႈၼေႃႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သွင်ၽႃႇသႃႇလႆႈ ၼပ်ႉတွၵ်ႇပၼ်ယဝ်ႉ ယဝ်ႉယႃႇၶီႈၶျႃႉ တႃႇပီႈၼွင်ႉႁဝ်းၶႃႈ တေလႆႈပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ တွင်ႈထၢမ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်း မႄႈထဝ်ႈတီႈယူႇတၢင်းမၵ်ႉၵႃးယွၼ်း ယဝ်ႉၵေႃႈ မႃးသိုဝ်ႈၵၼ်တင်းပေႃႈထဝ်ႈ တီႈယူႇတၢင်းဝၢၼ်ႈမႂ်ႇမွၵ်ႇၸၢမ်ၶႃႈ။ ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ပႆၸွမ်းၵေႃႉမႂ်ႇ ပႆၸွမ်းၵေႃႉမႂ်ႇသေ ယုမ်ႉတူၺ်းၵၼ်ၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ ဢေႃႈ ပိူၼ်ႈႁႂ်ႈၵွင်ႈသႅင်သဵင်မွင်းပၼ်ယဝ်ႉ တူၺ်းတၢင်းလႂ်ႁၼ်မၢဝ်ႇလႄႈတင်းသၢဝ် ပိူၼ်ႈၵႂႃႇပွႆႇမွၼ်းသိူဝ်လူၺ်ႈၸွမ်းၵၼ်ယဝ်ႉ။ ၶွႆႈပိူၼ်ႈယူႇၸႂ်ဢမ်ႇၸၢင်ႈႁဵတ်းၸိူင်ႉႁိုဝ် ပွႆႇၼႆႉတႄႉ ၸႂ်ဢမ်ႇၸၢင်ႈၸွမ်းၽႂ်။ ယႃႇမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇၽူႈၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸႂ်ယဝ်ႉ၊ ၵွပ်ႈပေႃးတေယုမ်ႇယူႇတီႈၼႂ်းၸႂ် ပီႈၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီႈမိူဝ်းယဝ်ႉ။ ၶွႆႈပိူၼ်ႈယူႇၸႂ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ပွႆးၼႆႉတႄႉ ၸႂ်ဢမ်ႇၸၢင်ႈၸွမ်းၽႂ်။ ၵေႃႈလဵဝ်ၵွႆး ၼွင်ႉဢိူၺ်း ၸႂ်လဵၵ်ႉၼႃႇယဝ်ႉ။ ၼွင်ႉဢိူၺ်း ဢေႃႈ ၵႅၼ်ႇသင်ပေႁဵတ်းလႆႈ ၸႂ်ၸၢႆးၼႆႉ တႅၵ်ႇယၢႆႈမူတ်းယဝ်ႉ ၼွင်ႉဢိူၺ်း။ ပႆၸွမ်းၵေႃႉမႂ်ႇသေ ယုမ်ႇတူၺ်းၵၼ် ႁၼ်တူၺ်းၺႃးမၢၵ်ႇၽူႈၸႂ်ၸဵပ်းဢဝ် ယၢမ်းလဵဝ်။ ပွႆးသိူဝ်းၵျေႃႇၼႆႉ ဢမ်ႇၸႂ်ႈပွႆးၸႂ်ယဝ်ႉ၊ ၵွပ်ႈပေႃးတေယုမ်ႇယူႇတီႈၼႂ်းၸႂ် ပီႈၶၢမ်ႇသုမ်ႇယဝ်ႉ ၼွင်ႉဢိူၺ်း ပီႈမိူဝ်းယဝ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇပီႈၼွင်ႉႁဝ်းၶႃႈ လႆႈတုၵ်းယွၼ်းၵၼ်ၶဝ်ႈမႃးထႅင်ႈ ပေႃးတၼ်းၵေႃႈ တေပိုတ်ႇၽုၺ်ႇပၼ်ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ ၸွင်ႇပႃးထိုင်ပေႃးၸေးလေး ထိုင်ယဝ်ႉၶႃႈ ႁွတ်ႈယဝ်ႉၶႃႈ ၽႅဝ်ယဝ်ႉၶႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ တၢင်းမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈလဵဝ်ၶႃႈ တီႈဢၼ်ၼႆႉၶႃႈၼေႃႈ။ ႁိူၼ်းမႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ ယူႇတၢင်းလၢၼ်ႉသွင်ပုၼ်ႉၶႃႈ။ ပီႈၼွင်ႉၵဵင်းသႅၼ် သၢမ်ၸဵင်ႇၶမ်းမေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ တၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၶၢဝ် ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႉ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ၵမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် လွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉထိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းႁၢင်ႈႁဵတ်းၽၢင် သုင်းသွင်ႇၸႂ်ႉသီလႅင်ၶႃႈ ပိူၼ်ႈလႄႇၵၼ်ငိူင်ႉဝႄႈဢေႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်ႇသွင်ႇၸႂ် သီပိူင်မၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႇၵၼ်သုင်ႇသွင်ႇၸႂ် သီသွမ်ႇထဝ်ႈ သီၶမ်း သီၶွင်ႇ ၼႆ ၵူၼ်းတၼင်းလႃႇဝၼ်းၸၼ်ၶႃႈ။ ၵူၼ်းတၼင်းလႃႇဝၼ်းၸၼ်ဢေႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူးၵၢင်ဝၼ်း သိုဝ်ႉၺႃးဝၼ်းပွၵ်ႈတေႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၵေႃႈ ထိုင်ယဝ်ႉယႃႇၶေႇၶျႃႇ ပေႃးသဵင်ႈယဝ်ႉၵေႃႈသဵင်ႈ 1 ပီ ပေႃးဢွၵ်ႇၼိုင်ႈပွၵ်ႈ ဢိတ်းဢွၵ်ႇၼိုင်ႈပွၵ်ႈ ၵႃႈၼၼ်ႉၵူၺ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးဢေႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ လိၵ်ႈတႆးလႄႈလိၵ်ႈထႆး ထိုင်ယဝ်ႉယႃႇၶေႇၶျႃႇ တႃႇတီႈတေဝႆႉလူတူၺ်း သိုဝ်ႉလူတ်ႉလႃးၵႃးၶီႇမႂ်ႇလႆႈဝၼ်းလႂ် ဢွၵ်ႇတႃႇပႆတၢင်းၵႆလႆႈဝၼ်းလႂ် တေၸႃႉလူင်းၼႃႈၵၢၼ်ဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်ႁူၺ်ႇတီႈ 1 တေႃႇပေႃးထိုင်လိူၼ်ႁူၺ်ႇတီႈ 12 ၶိုင်ပွင်လူတူၺ်းလႆႈ ၼႂ်းပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇၶႃႈၼေႃႈ။ လွမ်မုၼ်းတူၼ်ၸႂ်ပၼ်ထႅင်ႈၼိုင်ႈပုၵ်ႈၶႃႈ လိုမ်းယဝ်ႉႁၵ်ႉၵေႃႉမႂ်ႇၶႃႈ။ ဢေႃႈ ၼၢင်းၼွင်ႉၵေႃႈ ႁၵ်ႉဢွၼ်ပီႈတၢမ်ၸႂ် ၵႅၼ်ႇသင်တေႁဵတ်းလႆႈၼေႃႈပီႈၼွင်ႉ။ ၸၢႆးႁၵ်ႉသူမႃးၼႆႉ ဢမ်ႇပၼ်သူမႆႈၸႂ်၊ ၽၢႆႇတၢင်းႁၵ်ႉၸၢႆး ဢမ်ႇတွၼ်ႈယွမ်းၽႂ်။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း။ ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ၊ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း။ ဢေႃႈ တၢင်းႁၵ်ႉၸႂ် ဢမ်ႇတွၼ်ႈယွမ်းၽႂ်။ မိူဝ်ႈဝၼ်းၼၼ်ႉ ႁဝ်းလႆႈၽုၵ်ႇလွင်ႈႁၵ်ႉပႅင်းၵၼ်၊ ၵႂႃႇတီႈလႂ်ၵေႃႈ ၸွမ်းၵၼ်ယူႇသွင်ၵေႃႉ။ တၢင်းၸိူင်ႉၼၼ် ၶၢဝ်းမၼ်းဢမ်ႇႁိုင် သူလိုမ်းႁဝ်း၊ ဢေႃႈ တၢင်းႁၵ်ႉၼွင်ႉဢမ်ႇၵိုမ်းယဝ်ႉ။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း။ ဢေႃႈ မိူဝ်ႈလဵဝ် ၸႂ်သူ သမ်ႉလိုမ်းသေ မိူဝ်းႁၵ်ႉၵေႃႉမႂ်ႇ၊ ၵွပ်ႈသင်ၼႃႇၼႆ မႂ်းၸင်ႇမၢဝ်ႇပီႈႁဝ်း။ ၽၢႆႇတၢင်းႁၵ်ႉၸႂ် ဢမ်ႇတွၼ်ႈယွမ်းၽႂ်။ တေႃႇထိုင်မိူဝ်ႈဝၼ်းယၢမ်းၼႆႉမႃးၵေႃႈယႃႇ ႁူဝ်ၸႂ်ပီႈႁဝ်း ႁၵ်ႉၼွင်ႉယူႇၵူႈယၢမ်း။ လိုမ်းယဝ်ႉ ႁၵ်ႉၵေႃႈမႂ်ႇၶႃႈ။ ၼမ်ၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ပၢၼ်ပဵၼ်ၵူၼ်း ဝႃႈယိင်းလႄႈၸၢႆး ၸၢႆးလႄႈယိင်းၼေႃႈ။ ၵူၺ်းၼႃႇဝႃႈ မၢင်ၵေႃႉ ၵၢမ်ႇၸတႃႇဝႃႇသၼႃႇ ပဵၼ်ၵူၼ်းဝူတ်ႈၵၢမ်ႇႁၢႆႉၼႆလႄႈ လႆႈၵႂႃႇၺႃးၵူၼ်းၸၢႆးတီႈဢမ်ႇလီၼႆၵေႃႈ မၼ်းႁၵ်ႉႁဝ်းတႄႉၼႃႇ ႁဝ်းႁၵ်ႉသူတႄႉၼႃႇ ႁၵ်ႉပိူၼ်ႈယဝ်ႉ ၵူၺ်းၼႃႇ ဢမ်ႇမီးတၢင်းမဵတ်ႉတႃႇတေႃႇပိူၼ်ႈ ပေႉၵိၼ်ပေႃႉၵိၼ် ႁႅမ်ၵိၼ်ငႅမ်ၵိၼ်တေႃႇပိူၼ်ႈ ၸႃႉၸိူဝ်းၼႆႉ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီလူး။ ပိူၼ်ႈမီးလုၵ်ႈမီးလုၵ်ႈၵူၼ်းၼႂ်းၼိုင်ႈၵေႃႉ ၵူၼ်းမီးပေႃႈမီးမႄႈ ပေႃးၸိူင်ႉၼင်ႇၼၼ် ႁဝ်းႁၵ်ႉပိူၼ်ႈသေတႃႉၼႆၵေႃႈ ႁၵ်ႉလုၵ်ႈယိင်းပိူၼ်ႈၵေႃႈ လူဝ်ႇတၢင်းမဵတ်ႉတႃႇ တေႃႇလုၵ်ႈယိင်းပိူၼ်ႈလႄႈ တၢင်းၽၢႆႇပေႃႈၽၢႆႇမႄႈၵေႃႈ လူဝ်ႇမဵတ်ႉတႃႇတေႃႇၵၼ်။ ႁဝ်းလႆႈတႅပ်းတတ်းၸႂ် ဢဝ်ပိူၼ်ႈမႃးၶိုၼ်ႈၶူၺ် ၸိူဝ်းၸႃႉပိူၼ်ႈပဵၼ်ၶူၺ်ၵေႃႈ ၽၢႆႇၵေႃႉတီႈပဵၼ်ၽူဝ်ၼႆႉ ပဵၼ်ပေႃႈပဵၼ်မႄႈၵေႃႈ လူဝ်ႇမီးတၢင်းမဵတ်ႉတႃႇတေႃႇၵၼ်။ ဢမ်ႇၸႂ်ႈလႆႈဝႃႈ ဢဵၼ်ဢၼ်တီႈတေႁုပ်ႈသိမ်းဢဝ် ဢုၵ်ႉၸႃႇပိၵ်ႉၸေးတေႃႇၵၼ်သေလႄႈ လုၵ်ႈလၢင်းလုၵ်ႈလၢၼ် တေတႅၵ်ႇတေယၢႆႈ တေပဵၼ်မၢႆႈပဵၼ်မၢႆႈပဵၼ်ႁၢင်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဢမ်ႇဢဝ်မႃးသႂ်ႇၸႂ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီလူးၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸေႇတၼႃႇၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လိူဝ်သေႁၵ်ႉၵၼ်ပႅင်းၵၼ်သေတႃႉၼႆၵေႃႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ၼင်ႇႁိုဝ် ယုၵ်ႉယွင်ႈတၢင်းပဵၼ်ယူႇ ၶိူဝ်းတႆးႁဝ်းၼၼ်ႉ တေမီးၵႃႈၶၼ်တၢၼ်ႇၽူဝ်း ၵႂႃႇဝၼ်းတႃႇမိူဝ်းၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပပ်ႉပၵတိင်ႇတႆးပၢၼ်ၵဝ်ႇ ထိုင်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း။ ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယူင်ႇၵေႃႈလႆႈၶႃႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၶႃႈၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ပဵၼ်ၸဝ်ႈၶွင်ပပ်ႉလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်ရၵ်ႉတႅင်ႇၶႃႈဢေႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇလႆႈ တီႈသႅင်ႇၸိၼ်းၸႅင်ႇၸေး။ မိူဝ်ႈလဵဝ် ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉလႆႈတီႈၼၼ်ႈ။ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူးၵေႃႈ မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်းၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 17 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်လွင်ႈ 2 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ဝၼ်းမိူဝ်ႈၽုၵ်ႈဢေႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပဵၼ်ၸဝ်ႈၶွင်ပပ်ႉ ပၵတိင်ႇတႆးပၢၼ်ၵဝ်ႇၵေႃႈ လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်းပွင်ၼၼ်ႉ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဢမ်ႇလီတေၸႃႉသိုဝ်ႉၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ၶိူဝ်းတႆးႁဝ်း ဝၼ်းဢၢင်ႇၵႃႇ ဢမ်ႇလႄႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းဢဝ်ၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃႉႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီဢေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ပီႈၼွင်ႉမိူင်းတႆးၶႃႈၼေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ပီႈၼွင်ႉလၢင်းၶိူဝ်း မိူင်းၼၢႆး တွင်ႇၵျီး လွႆလႅမ် ပၢင်လူင် လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိၵုၼိင်း ၶူဝ်လမ်ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်ႉယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝၼ်းမိူဝ်ႈၽုၵ်ႈၼၼ်ႉ ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ။ ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈပဵၼ်ဝၼ်းတေႇဝီႇ ယၢမ်းယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် သြႃႇသမႃး ၽူႈၵႄႇၽူႈၵၢင်ႉ ဢုၵ်ႉၵထ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃးသီႇသူပ်းပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ လၢႆတိၼ်လၢႆမိုဝ်း တေၸွႆႈထႅမ်ပၼ်ႁဝ်း ႁႂ်ႈႁဝ်းမၢၵ်ႈမီးၵႂႃႇၼႃႈ။ ပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ်ႁဝ်းတေႁိူင်းပိူင်းသႂ်ၵႂႃႇၼႃႈ သၢႆၶူၼ်ႁူဝ်လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ လဵင်ႉၸဝ်ႈတီႈၸဝ်ႈတၢင်း လႆႈလီၼႃႇၶႃႈ။ ပဵၼ်ဝၼ်းလီဝၼ်းထုၼ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မီးလွင်ႈၶေႉလွင်ႈၶဵင်ႇ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး တင်းၽူဝ်တင်းမေး ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ တေလႆႈမီးတၢင်းၵဵဝ်ႇၸႃး ဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ် သႂ်ဢွၼ်ႇႁူဝ် ထူဝ်းတၢင်းလူင်းဢလၢင်း ဝူၼ်ႉလီႁဵတ်းလီလၢတ်ႈလီ ပႃႇရမီႇသၢင်ႈမႃး ၸၢတ်ႈလႂ်ပၢၼ်လႂ် မျႃႉထွၵ်ႈမျွၵ်ႈပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးယဝ်ႉၼႆၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼုမ်ႇၼုမ်ႇႁၵ်ႉဢွၼ်ႇ ပီႈသၢဝ်ၼွင်ႉၵူၼ်းလီ ပီႈတေမွၵ်ႇၼႄသူၼွင်ႉယိၼ်းယဝ်ႉ။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ယႃႇႁႂ်ႈမၼ်းသုမ်းလူႉလႅဝ်။ ပိူၼ်ႈၶႂ်ႈသေၼႄၵေႃႈ ပွႆႇႁႂ်ႈၼႄၼႄ ပဵၼ်ႁိုဝ်ပဵၼ်ႁဝ်းႁၵ်ႉၵၼ်။ တၢင်းႁၵ်ႉႁဝ်းၼႆႉ ပိူၼ်ႈမႃးယႃႉၵဝ်းၵေႃႈ ၼၢင်းဝႆႉဝႆႉၸႂ်ၵႅၼ်ႇၵိုမ်းလူႉ ၵႂႃႇယူႇတီႈလႂ်